ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈလႄႈ ဢူၺ်းၵေႃႉၶဝ်တင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ၶွင်ၶႃႈႁဝ်းၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ၼႂ်းမိူဝ်ႈၶဝ်ႈမႃးယဝ်ႉၵေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ တီႈၼႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ် ဢမ်ႇပႆႇလႆႈတဵၵ်းတိတ်းတၢမ်းဝႆႉၼႆႉၶႃႈၼေႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ပေႃးမီးၶၢဝ်းယၢမ်းတၼ်းၼႆၵေႃႈ တေႁႃၶလိပ်ႉ တူဝ်ထူပ်းတၢင်းႁၼ် မႃးဢဝ်ၶိုၼ်ႈပၼ်ပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမီးၾူၼ်းလၢႆတူဝ်ၼႆႉၶႃႈၼေႃႈ။ မီးတင်း ဢၼ်ၼႆႉပဵၼ် ဢွပ်ႉပူဝ်ႇ ၼႆႉၶႃႈၼေႃႈ ဢွပ်ႉပူဝ်ႇ A83 ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈပဵၼ် ဝီႇဝူဝ်ႇ ၼႆႉၶႃႈၼေႃႈ V9 ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် ဝီႇဝူဝ်ႇ V9 2018 ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ဝီႇဝူဝ်ႇ V9 2018 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၼႆႉၶႃႈတေမႃးလၢတ်ႈၼႄလွင်ႈလိၵ်ႈတႆးႁဝ်းၼႆႉၶႃႈၼေႃႈ။ ယဝ်ႉၵေႃႈတေမီးၾူၼ်း ဝီႇၵူဝ်ႇ ၼႆႉၶႃႈၼေႃႈ ဝီႇၵူဝ်ႇ ၼႆႉၶႃႈၼေႃႈ တူဝ်ၼိုင်ႈၼႆႉၶႃႈၼေႃႈ မႃးၸၢမ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ တွၼ်ႈတႃႇ ဢွပ်ႉပူဝ်ႇ လႄႈ ဝီႇဝူဝ်ႇ ၼႆႉတႄႉၵေႃႈ တေမီး လၢႆးသႂ်ႇလိၵ်ႈတႆးမၼ်းယူႇၼႆႉၶႃႈၼေႃႈ။ ၵူၺ်းၵႃႈ ၶွင် ဝီႇၵူဝ်ႇ ၼႆႉ တေသႂ်ႇယၢပ်ႇဢိတ်းၼိုင်ႈၼႆႉၶႃႈၼေႃႈ လုတ်ႈၶိူင်ႈၵေႃႈဢမ်ႇလႆႈၼႆႉၶႃႈၼေႃႈ။ ဢေႃႈၶႃႈ လိၵ်ႈတႆးႁဝ်းမိူဝ်ႈလဵဝ်ၼႆႉၶႃႈၼေႃႈ ၵေႃႈၵမ်ႈပႃႈၼမ်ၵေႃႈ ၵုမ်ႇပၼီႇၾူၼ်းၵူႈဢၼ်ၼႆႉၵေႃႈ တေသႂ်ႇပႃးမႃးလိၵ်ႈတႆးႁဝ်းယဝ်ႉၼႆႉၶႃႈၼေႃႈ။ ၵေႃႈ ပေႃးႁဝ်းၶႃႈၸႂ်ႉၼႆႉ မၼ်းၵေႃႈတေဢၢၼ်ႇလႆႈတႅမ်ႈလႆႈယူႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးလၢတ်ႈၼႄ တၢင်းမၼ်းၼႆႉၶႃႈၼေႃႈ ႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ လၢႆးမၼ်းၼႆႉၶႃႈၼေႃႈ။ ၸၢမ်းဢၼ်ၼႆႉတေပဵၼ် ဝီႇဝူဝ်ႇ V9 ၼႆႉၵွၼ်ႇၼႆႉၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်ဢမ်ႇမေႃလူင်းၼႆႉၶႃႈၼေႃႈ ႁဵတ်းၸိူင်ႉႁိုဝ်လႄႈ ၵေႃႈဢမ်ႇလႆႈၼႆၼၼ်ႉၶႃႈၼႃႇ။ ၸုမ်းပႆႇလႆႈလူင်းၼၼ်ႉၼႆႉၵေႃႈ ၶႂ်ႈဢၢၼ်ႇလိၵ်ႈတႆးၼႆႉၵေႃႈ တေလၢတ်ႈၼႄလၢႆးမၼ်းၼႆႉၶႃႈၼေႃႈ။ တွၼ်ႈတႃႇၵူၼ်းယူႇမိူင်းမၢၼ်ႈၼႆႉၶႃႈၼေႃႈ ယဝ်ႉၵေႃႈ ဢၼ်လႆႈႁဵၼ်းလႆႈသွၼ်လိၵ်ႈမၢၼ်ႈမႃးၼၼ်ႉၼႆႉၵေႃႈ တေမေႃလိၵ်ႈမၢၼ်ႈယူႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉႁဝ်းၶႃႈတင်ႈပဵၼ်မေႇၼူးၼႆႉၶႃႈၼေႃႈ။ ၽႃႇသႃႇသႅတ်ႉတိင်ႇၼႆႉ တေပဵၼ်ၽႃႇသႃႇဢင်းၵိတ်ႉယူႇၼႆႉၶႃႈၼေႃႈ မိူဝ်ႈလဵဝ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ တေပဵၼ်ဢင်းၵိတ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ၸွင်ႇမၼ်းဢၢၼ်ႇလႆႈလိၵ်ႈတႆးႁဝ်းၼႆၼၼ်ႉ ၶႃႈတေၵႂႃႇၸၢမ်းတူၺ်းၼႄပၼ်ၼႆႉၶႃႈၼေႃႈ။ ဢၼ်ၼႆႉ ဢမ်ႇပႆႇလႆႈလူင်းလိၵ်ႈတႆးၶႃႈၼႃႇ။ ယဝ်ႉၵေႃႈ ဢၼ်ၼႆႉၶႃႈၼေႃႈ ၶႃႈတေပႃးၵႂႃႇတီႈ ဢၼ်ၼႆႉ ၶျႅၼ်ႇၼႄႇ ယူႇထုပ်ႉ ၶွင်ၶႃႈႁဝ်းၼႆႉၶႃႈၼေႃႈ။ ဢၼ်ၶႃႈႁဝ်းဢဝ်ၶိုၼ်ႈဝႆႉၼၼ်ႉ ပဵၼ်လိၵ်ႈတႆးတင်းသဵင်ႈၼႆႉၶႃႈၼေႃႈ။ လိၵ်ႈတႆးတင်းသဵင်ႈ ၵူၺ်းၵႃႈ မိူဝ်ႈလဵဝ်မၼ်းဢၢၼ်ႇဢမ်ႇဢွၵ်ႇၼႆႉၶႃႈၼေႃႈ။ ႁဵတ်းၸိူင်ႉႁိုဝ်လႄႈ ႁႂ်ႈမၼ်းဢၢၼ်ႇဢွၵ်ႇ ဢၼ်ဝႃႈၼၼ်ႉ ၶႃႈတေၵႂႃႇႁဵတ်းၼႄၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈမႃးတီႈ သႅတ်ႉတိင်ႇ ၼႆႉၶႃႈၼေႃႈ ၵၢၼ်တင်ႈၶႃႈၼၼ်ႉၶႃႈၼေႃႈ ပေႃးပဵၼ်လိၵ်ႈထႆးၼႆႉၶႃႈၼေႃႈ။ ယဝ်ႉၵေႃႈတေမီး language and input ၼႆႉၶႃႈၼေႃႈ။ ပေႃးပဵၼ်လိၵ်ႈထႆးၵေႃႈ တေပဵၼ်ၽႃႇသႃႇလႄႈပႅၼ်ႈၽိမ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶဝ်ႈမႃးတီႈၼႆႈၼႆႉၶႃႈ။ ယဝ်ႉၵေႃႈမႃးလိူၵ်ႈ language ၼႂ်းတၢင်းပူၼ်ႉတၢင်းၼိူဝ်ၼႆႉၶႃႈၼေႃႈ။ မိူဝ်ႈလဵဝ်ပဵၼ်ဢင်းၵိတ်ႉဝႆႉၼႆႉၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈ သင်ၸိူဝ်ႉဝႃႈ ၶႂ်ႈဢၢၼ်ႇလိၵ်ႈတႆးႁဝ်းလႆႈၼႆ ႁဝ်းၶႃႈၵေႃႈ တေမႃးလႆႈမႃးပိုင်ႈလိၵ်ႈမၢၼ်ႈၼႆႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူင်းမၢၼ်ႈၼႆႉ ပဵၼ်မျၢၼ်ႇမႃႇၼႆၼၼ်ႉ မၼ်းၶိုၼ်ႈၸိုဝ်ႈမိူင်းၼႆၶႃႈၼေႃႈ တေႃႇလူၵ်ႈၵမ်ႇၽႃႇၼႆၶႃႈၼေႃႈ။ ၵုမ်ႇပၼီႇ ႁဵတ်းၾူၼ်းဢွၵ်ႇမႃးၸိူဝ်းၼႆႉၼႆၵေႃႈ ပိူၼ်ႈတေဢဝ်မိူင်းမၼ်းပဵၼ်လၵ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူင်းတႆးႁဝ်းၵေႃႈ မိူင်းတႆးယူႇ ၵူၺ်းၵႃႈ မၼ်းၵေႃႈယူႇတႂ်ႈ မၼ်းမိူင်းႁူမ်ႈတုမ်မိူင်းမၢၼ်ႈ ဝႃႈၸိူင်ႉၼၼ်လႄႈၼႆၶႃႈ။ ႁႂ်ႈပဵၼ်လိၵ်ႈတႆးႁဝ်းၶႃႈ ပဵၼ်မေႇၼူးတႆးမၼ်းမႃးတင်းမူတ်းၼၼ်ႉ ပိူၼ်ႈတေဢမ်ႇပႆႇႁဵတ်းၼႆၶႃႈၼေႃႈ။ ဢမ်ႇႁူႉဝၼ်းၼႃႈမႃးတႄႉၵေႃႈ မိူဝ်းၼႃႈမႃး ဢၢတ်ႈတေမီးၵေႃႈပဵၼ်လႆႈၼႆၶႃႈ။ ၵူၺ်းၵႃႈ မိူဝ်ႈလဵဝ်ၵေႃႈ ပိူၼ်ႈတေဢဝ်သႂ်ႇဝႆႉပၼ်တႂ်ႈမေႇၼူးၽႃႇသႃႇမၢၼ်ႈၼႆၶႃႈၼေႃႈ။ ၶႃႈ မိူၼ်ၼင်ႇၶႃႈဝႃႈၼၼ်ႉၶႃႈၼေႃႈ။ ပေႃးဝႃႈမေႃလိၵ်ႈမၢၼ်ႈၼႆၵေႃႈ တေဢမ်ႇမီးလွင်ႈယၢပ်ႇၼႂ်းၵၢၼ်ၸႂ်ႉတိုဝ်းၾူၼ်းၼႆၶႃႈ။ ၶႂ်ႈဢၢၼ်ႇလိၵ်ႈတႆးၵေႃႈလႆႈၼႆၶႃႈ။ သင်ၸိူဝ်ႉဝႃႈ မႃးယူႇမိူင်းထႆးၼႆၶႃႈ မေႃလိၵ်ႈထႆး မေႃလိၵ်ႈဢင်းၵိတ်ႉၵူၺ်းၼႆ ဢမ်ႇလႆႈသွၼ်လိၵ်ႈမၢၼ်ႈမႃးၼႆၵေႃႈ ၶဝ်ႈမႃးလႅၵ်ႈလၢႆႈသေ ၵႂႃႇဢၢၼ်ႇလိၵ်ႈတႆးၵမ်း ႁႂ်ႈၶိုၼ်းဢွၵ်ႇမႃးသေ မႃးလၢႆႈၽႃႇသႃႇမၼ်းပဵၼ်လိၵ်ႈတႆး ပဵၼ်လိၵ်ႈထႆး လိၵ်ႈဢင်းၵိတ်ႉၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၸၢမ်းၼႄၵူၺ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ လိူၵ်ႈမျၢၼ်ႇမႃႇတၢင်းၼိူဝ်ၼႆၶႃႈၼေႃႈ။ ယႃႇပေလိူၵ်ႈ ၸေႃႇၵျီႇ ၼႆၶႃႈၼေႃႈ။ ပေႃးဝႃႈ ၸေႃႇၵျီႇ ၼႆ တေဢၢၼ်ႇလိၵ်ႈတႆးႁဝ်းဢမ်ႇလႆႈၶႃႈၼေႃႈ။ ဢၼ်ၼႆႉၵေႃႈ လိူၵ်ႈမျၢၼ်ႇမႃႇတၢင်းၼိူဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵၢၼ်တင်ႈတင်းမူတ်းၼႆၶႃႈၼေႃႈ သႅတ်ႉတိင်ႇ ၼႆၶႃႈၼေႃႈ။ တေပဵၼ်ၽႃႇသႃႇမၢၼ်ႈၼႆၶႃႈၼေႃႈ။ ၽႃႇသႃႇမၢၼ်ႈတင်းမူတ်းၵႂႃႇၵမ်းလဵဝ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈပိၼ်ႇၸိူင်ႉၼႆ ႁဝ်းၶႃႈၵေႃႈမႃးတူၺ်းတီႈ ယူႇထုပ်ႉ ၼႆၶႃႈၼေႃႈ။ လိၵ်ႈတႆးသွင်ဢၼ်လႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ၼႆႉၶႃႈ လိၵ်ႈတႆးဢၢၼ်ႇလႆႈၵူႈတူဝ်ၼႆၶႃႈၼေႃႈ။ တီႈဢၼ်ၶႃႈႁဝ်းဢဝ်ၶိုၼ်ႈဝႆႉၼႆႉၼႆၶႃႈၼေႃႈ ပဵၼ်လိၵ်ႈတႆးၼႆၶႃႈၼေႃႈ။ ၼႆၶႃႈ ဢၢၼ်ႇလိၵ်ႈတႆးလႆႈယဝ်ႉၼႆၶႃႈၼေႃႈ။ ႁဵတ်းၸိူင်ႉၼႆႁေသေ ဢၢၼ်ႇၵႂႃႇ တႅမ်ႈလၢတ်ႈတေႃႇၵၼ် ၼႂ်းၾဵတ်ႉ ၼႂ်းလၢႆး ဢမ်ႇဝႃႈၼႂ်းဝီႇၶျႅတ်ႉ ဢမ်ႇဝႃႈၸိူင်ႉၼႆၵေႃႈလႆႈယဝ်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈလူဝ်ႇတင်ႈဢဵင် သႅတ်ႉတိင်ႇ တင်ႈၶႃႈၶိူင်ႈၼႆၵေႃႈ ၶိုၼ်းၵႂႃႇလၢႆႈပဵၼ်ၽႃႇသႃႇထႆးသေ ၽႃႇသႃႇဢင်းၵိတ်ႉ ဢမ်ႇၸိူင်ႉၼၼ်ၵေႃႈလႆႈၼႆၶႃႈၼေႃႈ။ ပေႃးႁဝ်းၶႃႈဢမ်ႇမေႃၸႂ်ႉလိၵ်ႈမၢၼ်ႈၼႆၶႃႈ။ သင်ၸိူဝ်ႉဝႃႈမေႃလိၵ်ႈမၢၼ်ႈယူႇၼႆ လုၵ်ႉမိူင်းမၢၼ်ႈမႃးမိူင်းထႆးၸိူင်ႉၼႆ ဢမ်ႇမီးလွင်ႈယၢပ်ႇၼႆၶႃႈၼေႃႈ။ ၵေႃႈတေဢၢၼ်ႇလိၵ်ႈတႆးလႆႈၼႆၶႃႈၼေႃႈ။ ၶႂ်ႈတႅမ်ႈၼႆၵေႃႈလႆႈၼႆၶႃႈၼေႃႈ။ ၶႂ်ႈတႅမ်ႈ ၶႂ်ႈ လၢတ်ႈတေႃႇၵၼ် ပဵၼ်လိၵ်ႈတႆးႁဝ်းၵေႃႈ တေငၢႆႈယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်ၼႆႉ တွၼ်ႈတႃႇ ၾူၼ်း ဝီႇဝူဝ်ႇ ၼႆၶႃႈၼေႃႈ။ ယဝ်ႉၵေႃႈ ၶႃႈတေမီးထႅင်ႈတူဝ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉတေပဵၼ် ဢွပ်ႉပူဝ်ႇ ၼႆၶႃႈၼေႃႈ၊ ဢွပ်ႉပူဝ်ႇ A83 ၼႆၶႃႈၼေႃႈ။ ၵမ်ႈၽွင်ႈဝႃႈ လူင်းလိၵ်ႈတႆး ဢမ်ႇလႆႈၼႆၶႃႈ၊ ဢမ်ႇလႆႈၼႆၵေႃႈ မၼ်းၵေႃႈဢၢၼ်ႇလႆႈယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈတင်ႈၼႆၶႃႈၼေႃႈ။ ဢၼ်ၼႆႉတေပဵၼ် ဢွပ်ႉပူဝ်ႇ A83 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ၶႃႈႁဝ်းဢပ်ႉတဵတ်ႉဝႆႉ မိူဝ်ႈၼႆႉၵူၺ်းၼႆၶႃႈၼေႃႈ။ ဢၼ်ၼႆႉတေပဵၼ် A83 ၼႆၶႃႈ။ မႃးတူၺ်းတီႈ ယူႇထုပ်ႉ ၼႆၶႃႈၼေႃႈ။ တူၺ်းတီႈၶႃႈႁဝ်း ဢမ်ႇပႆႇလႆႈလူင်းလိၵ်ႈတႆးၼႆၶႃႈၼေႃႈ။ ၵူၺ်းၵႃႈ လၢႆးလူင်းမၼ်းတႄႉ မီးယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၸိူဝ်းဢၼ်ဢမ်ႇပႆႇလႆႈလူင်းၼၼ်ႉ ၶႂ်ႈဢၢၼ်ႇ ဢမ်ႇၼၼ်ၵေႃႈ ဢမ်ႇပႆႇႁူႉလၢႆးလူင်း ၸိူဝ်းၼၼ်ႉၶႃႈၼေႃႈ။ ၵေႃႈႁဵတ်းၸိူင်ႉၼင်ႇၶႃႈႁဝ်းလၢတ်ႈၼႆႉသေ ၸႂ်ႉတူၺ်းၵႂႃႇၵွၼ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ လူင်းပဵၼ်ႁင်းၵူၺ်းယဝ်ႉၼႆၵေႃႈ ၵႂႃႇတူၺ်းလၢႆးမၼ်း တီႈၼႂ်းၶလိပ်ႉၶွင်ၶႃႈႁဝ်း ဢၼ်ပူၼ်ႉမႃးသေ လူင်းၸၢမ်းတူၺ်းၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ မိူၼ်ၼင်ႇၶႃႈႁဝ်းႁၼ်ယူႇၼႆၶႃႈၼေႃႈ၊ တေလိၵ်ႈတႆးႁဝ်းၶႃႈ တေဢၢၼ်ႇဢမ်ႇလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးတီႈ သႅတ်ႉတိင်ႇ ၼႆၶႃႈၼေႃႈ၊ ၵၢၼ်တင်ႈၶႃႈၼၼ်ႉၶႃႈၼေႃႈ။ ၵေႃႈၶဝ်ႈမႃးတီႈ သႅတ်ႉတိင်ႇ ၼႆၶႃႈ။ ယဝ်ႉၵေႃႈ ၵႂႃႇတီႈ Language and Region ၼႆၶႃႈၼေႃႈ၊ တီႈၼႆႈၶႃႈၼေႃႈ။ ႁဝ်းၶႃႈၵေႃႈ လိူၵ်ႈပဵၼ် ၽႃႇသႃႇလႄႈ ပႅၼ်ႈၽိမ်းၼၼ်ႉၼႃႇၶႃႈၼေႃႈ။ ၶဝ်ႈမႃးတီႈၼႆႈၼႆၶႃႈၼေႃႈ။ ဢၼ်ၼႆႉ Region Thailand ၼႆၶႃႈၼေႃႈ။ ယဝ်ႉၵေႃႈ တီႈယူႇ ၽႃႇသႃႇၼႆႉ တၢင်းတႂ်ႈၼႆႉၶႃႈ Language ၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၵဝ်ႇၼႆၶႃႈၼေႃႈ။ ႁဝ်းၶႃႈမႃး ဢဝ်ပဵၼ် ပႃႇမႃႇၼႆၶႃႈၼေႃႈ၊ ပႃႇမိတ်ႉၼႆၶႃႈၼေႃႈ။ တေပဵၼ် ပႃႇမႃႇ ယူႇၼီႇၶူတ်ႉ ၼၼ်ႉၶႃႈၼေႃႈ။ ပေႃးပဵၼ် ၸေႃႇၵျီႇ တၢင်းတႂ်ႈၼႆႉ ဢမ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ လိူၵ်ႈပဵၼ် ပႃႇမႃႇ ယူႇၼီႇၶူတ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ထၢၼ်ႈ တၼ်း တၢင်းပူၼ်ႉၼႆၶႃႈၼေႃႈ။ Change to Burmese ၼႆၶႃႈၼေႃႈ။ မၼ်းတေၶိုၼ်ႈမႃးဝႃႈ Change to Burmese ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တဵၵ်းဢူၵ်း Change to Burmese ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽႃႇသႃႇတင်းသဵင်ႈၼႆၶႃႈၼေႃႈ၊ ၼႂ်းၵၢၼ်တင်ႈတင်းသဵင်ႈ တေပဵၼ် လိၵ်ႈမၢၼ်ႈၵႂႃႇတင်းမူတ်းၼႆၶႃႈၼေႃႈ။ ပဵၼ်လိၵ်ႈမၢၼ်ႈ ယူႇၼီႇၶူတ်ႉ ၼႆၶႃႈၼေႃႈ။ ပေႃးၸိူင်ႉၼႆ ႁဝ်းၶႃႈၵေႃႈ တူၺ်းၼႂ်း ယူႇထုပ်ႉ ၼႆၶႃႈၼေႃႈ၊ ၸွင်ႇမၼ်းဢၢၼ်ႇလိၵ်ႈတႆးလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၢၼ်ႇလိၵ်ႈတႆးလႆႈမိူၼ်ၵၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပိူၼ်ႈဢဝ်လိၵ်ႈတႆးႁဝ်းၼႆႉၵေႃႈ သွၼ်ႈဝႆႉတႂ်ႈမေႇၼူးမၢၼ်ႈၼႆၶႃႈၼေႃႈ။ မၼ်းတေၾင်မႃးၼႂ်းလိၵ်ႈမၢၼ်ႈ ယူႇၼီႇၶူတ်ႉ ၸွမ်းၵၼ်။ ပေႃးဝႃႈပဵၼ်လိၵ်ႈမၢၼ်ႈ ယူႇၼီႇၶူတ်ႉ တွၼ်ႈတႃႇမိူင်းႁူမ်ႈတုမ်ၼႆၼၼ်ႉ မၼ်းတေမီးၾွၼ်ႉ ၵူႈၸၢဝ်းၶိူဝ်းသႂ်ႇမႃးပႃးၼႆၶႃႈၼေႃႈ။ တေမီးၾွၼ်ႉပဢူဝ်းဢႃႉ ၾွၼ်ႉတႆးဝႃႈၸိူင်ႉၼႆ မႃးပႃးၼႂ်းလိၵ်ႈမၢၼ်ႈ ယူႇၼီႇၶူတ်ႉ ၼႆၶႃႈၼေႃႈ။ မၼ်းပဵၼ်မိူင်းႁူမ်ႈတုမ်ၼႆ ပိူၼ်ႈၵေႃႈတေဢဝ်ၵႂႃႇႁူမ်ႈတုမ်ၵၼ်ဝႆႉၼႂ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶီးပွတ်ႉၵေႃႈ မိူၼ်ၸိူင်ႉၼင်ႇၶလိပ်ႉ ၵူႈၸိူဝ်ႉဢၼ်ယၢမ်ႈယၢမ်ႈႁဵတ်းမႃးၼၼ်ႉၼႆၶႃႈၼေႃႈ။ ၵေႃႈၵႂႃႇၸၼ်ဢဝ်ၶီးပွတ်ႉမၼ်း ၼႂ်းပလေးသတူဝ်းလႆႈ ႁင်းၽႂ်ႁင်းမၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇမီးလွင်ႈယၢပ်ႇသင်ၼႆၶႃႈၼေႃႈ။ ၸႂ်ႉလႆႈၵၼ်ၸိူင်ႉၼႆၼႆၶႃႈ။ သင်ၸိူဝ်ႉဝႃႈၶႂ်ႈလူင်းၼႆၵေႃႈ ၵႂႃႇႁႃလၢႆးလူင်းမၼ်းသေ လူင်းလႆႈယူႇၼႆၶႃႈၼေႃႈ။ ယဝ်ႉၵေႃႈ ၶႃႈႁဝ်းတေမီးထႅင်ႈတူဝ်ၼိုင်ႈၼႆၶႃႈၼေႃႈ၊ ပဵၼ်ၶွင် ဝီႇၵူဝ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် မိူဝ်ႈၵႆႈၶႃႈႁဝ်းသွင်ႇၾႆးမၼ်းၼႆၶႃႈၼေႃႈ။ တိုၵ်ႉပိုတ်ႇၶိူင်ႈယူႇၼႆၶႃႈၼေႃႈ။ ဢၼ်ၼႆႉတေပဵၼ် ဝီႇၵူဝ်ႇ သၼ်ႇၼီႇ 2 ပလၢတ်ႉ ၼႆၶႃႈၼေႃႈ။ ဢၼ်ၼႆႉၶႃႈ ပေႃးဝႃႈလူင်းလိၵ်ႈတႆးၼႆ လူင်းယၢပ်ႇၼႃႇၼႆၶႃႈၼေႃႈ။ ၾူၼ်း ဝီႇၵူဝ်ႇ ၼႆၶႃႈၼေႃႈ တေလႆႈလူတ်ႇၶိူင်ႈ ဢမ်ႇၼၼ်ၵေႃႈ တေလႆႈယႃႉပရူဝ်ႇၵရႅမ်ႇမၼ်း လၢႆယၢင်ႇလၢႆမဵဝ်းယူႇၼႆၶႃႈၼေႃႈ။ ဢေႃႈၶႃႈ ၶႃႈႁဝ်းယႃႉပရူဝ်ႇၵရႅမ်ႇ လူတ်ႇၶိူင်ႈတူၺ်းၵေႃႈ ဢမ်ႇလႆႈၼႆၶႃႈၼေႃႈ မိူဝ်ႈပူၼ်ႉမႃးၼႆၶႃႈၼေႃႈ။ ၵူၺ်းၵႃႈ လိၵ်ႈတႆးမၼ်းၵေႃႈ ပႃးမႃးယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၸၢမ်းတူၺ်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢမ်ႇလူဝ်ႇၵႂႃႇႁႃလူင်းၵေႃႈလႆႈၼႆၶႃႈၼေႃႈ။ ၸႂ်ႉၵႂႃႇၸိူင်ႉၼၼ်ၵေႃႈလႆႈၼႆၶႃႈၼေႃႈ။ မၼ်းလူင်းယၢပ်ႇ မၢင်ဢၼ်ၵေႃႈ တေဢမ်ႇမီး လၢႆးလူင်းမၼ်းၼႆၶႃႈၼေႃႈ။ တေဢမ်ႇပႆႇမီးဢႅပ်ႉလူတ်ႇၶိူင်ႈမၼ်းလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ၸႂ်ႉ ၾူၼ်း ဝီႇၵူဝ်ႇ ယဝ်ႉ မီးလွင်ႈယၢပ်ႇၽိုတ်ႇၼႆၵေႃႈ ႁဵတ်းၸွမ်းၼင်ႇၶႃႈႁဝ်းၼႆႉၼႆၶႃႈၼေႃႈ။ ၼင်ႇၶႃႈႁဝ်းလၢတ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ၶႃႈႁဝ်းတေပိုတ်ႇၼႆႉၼႆၶႃႈၼေႃႈ။ ဢၼ်ၼႆႉတေပဵၼ် ဝီႇၵူဝ်ႇ သၼ်ႇၼီႇ 2 ပလၢတ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၵႂႃႇၸၢမ်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢၼ်တၢင်းသုတ်းၵေႃႈ ၶဝ်ႈၵႂႃႇ ၶႃႈႁဝ်းဢမ်ႇမီးတီႈၸၢမ်းလႆႈ တေလႆႈၵႂႃႇၸၢမ်းပၼ်ၼႂ်း ယူႇထုပ်ႉ ၼၼ်ႉၶႃႈၼႃႇၼေႃႈ။ ပေႃးဝႃႈၵႂႃႇမီးၶီးပွတ်ႉမႃးၼႆၵေႃႈ ၽႂ်ၸၼ်ၶီးပွတ်ႉၼႂ်း ပလေးသတူဝ်း မႃးယဝ်ႉၼႆၵေႃႈ ၸၢမ်းၽိမ်းတူၺ်းၵေႃႈလႆႈ ပေႃႉတူၺ်းၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ၶႃႈႁဝ်းဢမ်ႇႁူႉတီႈၵႂႃႇတူၺ်းတီႈလႂ်ၵေႃႈ ၵႂႃႇတူၺ်းၼႂ်း ယူႇထုပ်ႉ တီႈဢၼ်ၶႃႈဢဝ်ၶိုၼ်ႈဝႆႉပဵၼ်လိၵ်ႈတႆးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ လိၵ်ႈတႆးၼႆၶႃႈၼေႃႈ။ ဢၼ်ဢမ်ႇလႆႈသေတူဝ်ၼႆႉၶႃႈၼေႃႈ လိၵ်ႈတႆးလွၼ်ႉလွၼ်ႉၼႆႉၶႃႈၼေႃႈ တီႈၶႃႈဢဝ်ၶိုၼ်ႈၼႆႉၶႃႈၼေႃႈ။ ၼင်ႇႁိုဝ်မၼ်းတေဢၢၼ်ႇလိၵ်ႈမၢၼ်ႈ လိၵ်ႈတႆးႁဝ်းၶႃႈလႆႈၼၼ်ႉၼႆႉ တေႁဵတ်းၸိူင်ႉႁိုဝ်ၼႆၵေႃႈ ၶဝ်ႈၵႂႃႇ မိူၼ် Vivo Oppo ၼၼ်ႉၶႃႈၼႃႇၼေႃႈ။ ၵေႃႈၶဝ်ႈမႃးၼႂ်းၵၢၼ်တင်ႈၼႆႉၶႃႈၼေႃႈ ၽႃႇသႃႇလႄႈၵၢၼ်ပွၼ်ႉၶေႃႈမုၼ်းၼႆႉၶႃႈၼေႃႈ တီႈဢၼ်ပဵၼ်ၶႅပ်းႁၢင်ႈလူၵ်ႈၼႆႉၼႆႉၶႃႈၼေႃႈ။ ၶဝ်ႈမႃးတီႈၽႃႇသႃႇၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တီႈၼႆႈၼႆႉ တေဢမ်ႇမီးလိၵ်ႈမၢၼ်ႈ ယူႇၼီႇၶူတ်ႉၼႆႉၶႃႈ မီးလိၵ်ႈမၢၼ်ႈ ၸေႃႇၵျီႇ ဝႆႉၼႆႉၶႃႈၼေႃႈ။ ဢၼ်ၼႆႉ เพิ่มภาษา ၼႆႉၶႃႈ Add language ၼႆႉၶႃႈၼေႃႈ ၶဝ်ႈၵႂႃႇတီႈၼႆႈၶႃႈ။ ၵေႃႈႁႃတူၺ်းလိၵ်ႈမၢၼ်ႈၼႆႉၶႃႈၼေႃႈ တီႈမၼ်းပဵၼ်မၢၼ်ႈ ယူႇၼီႇၶူတ်ႉ ၼႆႉၶႃႈၼေႃႈ။ မီးၼႆႉ ဢင်းၵိတ်ႉ လိၵ်ႈမၢၼ်ႈ လိၵ်ႈမၢၼ်ႈ လိၵ်ႈမၢၼ်ႈ။ မႃးလေး သၼ်ႇၼီႇ 2 Plus ဢေႃႈၶႃႈ လုၼ်ႈၼႆႉ ဢမ်ႇပႃးမႃးၼႆၶႃႈၼေႃႈ။ ဢၼ်ၼႆႉ ဢမ်ႇပႃးမႃး လိၵ်ႈမၢၼ်ႈ ယူႇၼီႇၶူတ်ႉ ၼႆၶႃႈၼေႃႈ။ မၼ်းတေပႃးမႃး ၸေႃႇၵျီႇၵူၺ်းၼႆၶႃႈၼေႃႈ၊ လိၵ်ႈမၢၼ်ႈ ၸေႃႇၵျီႇၵူၺ်းၼႆၶႃႈၼေႃႈ။ လႆႈဝႃႈ ၶိူင်ႈၼႆႉ ဢၼ်ႁဵတ်းၸိူင်ႉၼင်ႇတီႈၶႃႈႁဝ်းလၢတ်ႈၼၼ်ႉ ဢမ်ႇလႆႈၼႆၶႃႈၼေႃႈ။ ၶႃႈႁဝ်းတူၺ်း ဝီႇၵူဝ်ႇ မိူဝ်ႈၵႆႈ ၶႃႈႁဝ်းဢဝ်မႃးၽိတ်းတူဝ်မၼ်းၼႆၶႃႈၼေႃႈ။ မိူဝ်ႈၵႆႈပဵၼ် ဝီႇၵူဝ်ႇ ၸႄႇလီႇ ၼႆၶႃႈၼေႃႈ၊ ၸႄႇလီႇ 2 ၸႄႇလီႇ 3 ဢၼ်ၼၼ်ႉ ထွမ်ႇမီႇ 3 ဝိဝ်ႇမႅၵ်ႉ ဢီႈသင်ၼႆႉ တီႈမၼ်းဢွၵ်ႇမႃးမႂ်ႇမႂ်ႇၼႆၶႃႈၼေႃႈ။ ဢၼ်ၼႆႉပဵၼ်လုၼ်ႈၵဝ်ႇၼႆၶႃႈၼေႃႈ။ တီႈဢၼ်မၼ်းဢွၵ်ႇမႃးမႂ်ႇမႂ်ႇၼၼ်ႉၼႆၶႃႈၼေႃႈ မၼ်းတေမီးပႃး လိၵ်ႈမၢၼ်ႈ ယူႇၼီႇၶူတ်ႉ ၼႆၶႃႈၼေႃႈ။ ၼႂ်းၼၼ်ႉၵေႃႈ တေပႃးလိၵ်ႈတႆးႁဝ်းမႃးၼႆၶႃႈၼေႃႈ။ ၵေႃႈ ပေႃးဝႃႈတေၵႂႃႇသိုဝ်ႉၾူၼ်း ဝီႇၵူဝ်ႇ ၼႆၶႃႈၼေႃႈ ၵေႃႈ ႁႂ်ႈသိုဝ်ႉပဵၼ် မေႃႇတႄႇတၢင်ႇဢၼ်ၼႆၶႃႈၼေႃႈ။ မေႃႇတႄႇ သၼ်ႇၼီႇ 2 Plus ၼႆႉ ဢမ်ႇပႃးမႃးလိၵ်ႈမၢၼ်ႈ ယူႇၼီႇၶူတ်ႉ ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် မၼ်းၵေႃႈတေဢမ်ႇပႃးမႃးလိၵ်ႈတႆးႁဝ်းၼႆၶႃႈၼေႃႈ။ မိူဝ်ႈၵႆႈၶႃႈႁဝ်းတူၺ်းထႅင်ႈတူဝ်ၼိုင်ႈၼၼ်ႉ ဢမ်ႇလႆႈဢဝ်မႃးၼႆၶႃႈၼေႃႈ။ မၼ်းၵေႃႈႁဵတ်းၸိူင်ႉၼင်ႇၶႃႈႁဝ်းႁဵတ်းၵႂႃႇၸိူင်ႉ ဝီႇဝူဝ်ႇ ဢွပ်ႉပူဝ်ႇ ၼႆႉၼႆၶႃႈၼေႃႈ။ ဢၢၼ်ႇလိၵ်ႈမၢၼ်ႈလႆႈၼႆၶႃႈၼေႃႈ။ ဢၢၼ်ႇလိၵ်ႈတႆးလႆႈၸွမ်းၼႆၶႃႈၼေႃႈ။ ၵူၺ်းၵႃႈ လုၼ်ႈ သၼ်ႇၼီႇ 2 Plus တူဝ်ၼႆႉၼႆၶႃႈၼေႃႈ ဢမ်ႇပႃးမႃးလိၵ်ႈမၢၼ်ႈ ယူႇၼီႇၶူတ်ႉ ၼႆၶႃႈၼေႃႈ။ ဢၼ်ၼႆႉၶႃႈ ပေႃးဢမ်ႇပႃးမႃးလိၵ်ႈမၢၼ်ႈ ယူႇၼီႇၶူတ်ႉၵေႃႈ တေဢၢၼ်ႇလိၵ်ႈတႆး ယူႇၼီႇၶူတ်ႉႁဝ်းဢမ်ႇလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆၶႃႈၼေႃႈ သင်ၸိူဝ်ႉပီႈၼွင်ႉၶဝ်တေၵႂႃႇသိုဝ်ႉၾူၼ်း ဝီႇၵူဝ်ႇ ၼႆၵေႃႈ ၶဝ်ႈၵႂႃႇၸၢမ်းတူၺ်းၼႂ်းၵၢၼ်တင်ႈမၼ်းဝႃႈ ၸွင်ႇမၼ်းပႃးလိၵ်ႈမၢၼ်ႈ ယူႇၼီႇၶူတ်ႉ ၼႆၶႃႈၼေႃႈ။ ပေႃးဝႃႈမၼ်းပႃးမႃးလိၵ်ႈမၢၼ်ႈ ယူႇၼီႇၶူတ်ႉ ၼႆၼၼ်ႉ ၶဝ်ႈၵႂႃႇၼႂ်းၵၢၼ်တင်ႈၼႆၶႃႈၼေႃႈ။ မႃးႁႃတူၺ်းၽႃႇသႃႇၼႆၶႃႈၼေႃႈ။ သင်ၸိူဝ်ႉဝႃႈမၼ်းပႃးလိၵ်ႈမၢၼ်ႈ ယူႇၼီႇၶူတ်ႉ ၼႆၵေႃႈ လိၵ်ႈတႆးႁဝ်းၵေႃႈဢၢၼ်ႇလႆႈ ၼႆၵေႃႈ သိုဝ်ႉမႃးလႆႈယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈမၼ်းမီးမေႇၼူး လိၵ်ႈတႆးႁဝ်းသေတႃႉၵေႃႈ ပဵၼ်လိၵ်ႈမၢၼ်ႈ ပေႃးႁဝ်းဢၢၼ်ႇလိၵ်ႈမၢၼ်ႈလႆႈၼႆၵေႃႈ တေဢမ်ႇမီးလွင်ႈယၢပ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈၸႂ်ႉၵႂႃႇၸိူင်ႉၼၼ်ၼႆၶႃႈၼေႃႈ။ ဝီႇၵူဝ်ႇ မၼ်းၵေႃႈပဵၼ်ၾူၼ်းတီႈၸႂ်ႉလီလႄႈ ၵႃႈၶၼ်ထုၵ်ႇၼႆၶႃႈၼေႃႈ။ ၵေႃႈမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၽၢၵ်ႇထိုင်ပီႈၼွင်ႉၶဝ်ၼႆၶႃႈၼေႃႈ။ တွၼ်ႈတႃႇဝီႇၵူဝ်ႇၼႆႉၵေႃႈ လိူၵ်ႈသိုဝ်ႉဢဝ်ၼႆၶႃႈၼေႃႈ။ သၼ်ႇၼီႇ 2 Plus တူဝ်ၼႆႉၼႆႉ ဢမ်ႇလႆႈၼႆၶႃႈၼေႃႈ။ လူတ်ႉၶိူင်ႈၵေႃႈဢမ်ႇလႆႈၼႆၶႃႈၼေႃႈ။ လိၵ်ႈမၢၼ်ႈ ယူႇၼီႇၶူတ်ႉၵေႃႈ ဢမ်ႇပႃးမႃးၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ ယႃႇလိုမ်းတိတ်းတၢမ်း Subscribe ၼႆၶႃႈၼေႃႈ။ YouTube ၼႆၶႃႈၼေႃႈ။ SKL Video ၼႆၶႃႈၼေႃႈ။ တွၼ်ႈတႃႇမိူဝ်ႈၼႆႉမီး ၵႃႈၼႆႉၼႆၶႃႈၼေႃႈ။ ၽၢၵ်ႇထိုင်ပီႈၼွင်ႉၶဝ်ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။